မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးတူၺ်း ၾၢင်ႁၢင်ႈလႄႈ လွင်ႈယူႇသဝ်းၵိၼ်သၢင်ႈ ၸၢႆးၸိူင်း ၸိုဝ်ႈသဵင်ယႂ်ႇဝဵင်းၼႆၶႃႈဢေႃႈ။ ယုမ်ႇယမ်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ တေယၢမ်ႈတူၺ်းၸိူင်းမၼ်းၸၢႆးယူႇၼေႃႈ။ မိူဝ်ႈလဵဝ် မၼ်းၸၢႆးၵေႃႈ တႄႇၼႃႈႁိူၼ်းသေ မီးၼႃႈႁိူၼ်းယဝ်ႉၶႃႈ။ လင်လင်မႃးၼႆႉၵေႃႈ ဢမ်ႇႁၼ်မၼ်းၸၢႆးလဵၼ်ႈၸိူင်းယဝ်ႉၼေႃႈ။ ယုမ်ႇယမ်ဝႃႈ လၢႆလၢႆၵေႃႉၵေႃႈ တေၶုၵ်းၸႂ်လႄႈ ၶႆႈၸႂ်ထိုင်မၼ်းၸၢႆးယူႇၼႆၶႃႈ။ ၼႂ်းဝူင်ႈဝၢင်းၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃး ၵဵဝ်ႇလူၺ်ႈလွင်ႈၾၢင်ႁၢင်ႈလႄႈ လွင်ႈတူင်ႉၼိုင်ယူႇသဝ်းမၼ်းၸၢႆးၼႆၶႃႈဢေႃႈ။ မိူဝ်ႈလဵဝ်ၶႃႈၼေႃႈ ၸၢႆးၸိူင်း ၸိုဝ်ႈသဵင်ယႂ်ႇဝဵင်း သုၵုၼ်ႇၼဝတ်ႉၼႆၶႃႈ ၵေႃႈလႆႈၸႂ်ႉၽဝၸၢတ်ႈပၢၼ်ၶႃႈၼေႃႈ ယူႇငၢႆႈၵိၼ်ငၢႆႈ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း ၸွမ်းၵူၼ်းၼႂ်းၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆၶႃႈၼႃ။ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆႉၵေႃႈ မၼ်းၸၢႆးလႆႈတၢင်ႇၶႅပ်းႁၢင်ႈ ပေႃးယဝ်ႉၵေႃႈ လၢတ်ႈၼႄလွင်ႈယူႇသဝ်းၵိၼ်သၢင်ႈမၼ်း ၽွင်းယၢမ်းမိူဝ်ႈလဵဝ်ၼႆႉၼၼ်ႉၶႃႈၼႃၼေႃႈ။ ၵေႃႈလၢတ်ႈဝႃႈ မိူဝ်ႈလဵဝ် ၼႃႈႁေႃတေႃႇႁိူၼ်းၶဝ်ၼႆႉၵေႃႈ ၵႂႃႇယူႇတီႈႁိူၼ်းသူၼ် တီႈသူၼ်ဢၼ်မီးဝႆႉယူႇတီႈၸႄႈတွၼ်ႈ ၼၶွၼ်ၼႃႇယူၵ်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၵၼ်ၼႃၼႆဢေႃႈ။ ၵွပ်ႈပိူဝ်ႈဝႃႈ ပဵၼ်ၶၢဝ်းမွၵ်ႇမၢၵ်ႇႁၢၵ်ႈႁူဝ် ဢၼ်ၽုၵ်ႇဝႆႉတီႈၼႂ်းသူၼ်ၼႆႉႁိုဝ်ၵေႃႈ ဢွၵ်ႇမႃးယိပ်းၵိၼ်တိတ်းၵိၼ်ၸွမ်းတူၼ်ႈမၼ်းၵေႃႈ လႆႈၵမ်းလဵဝ်ႁဵတ်းၼႆၼေႃႈ။ ၵေႃႈမီးတၢင်းသိူဝ်းၼႃၼႆဝႃႈၼေႃႈ။ ၼႃႈႁိူၼ်းၶဝ်ၼႆႉၵေႃႈ မၼ်းၸၢႆးၼႆႉၵေႃႈ မႃးတၢင်ႇၶႅပ်းႁၢင်ႈယဝ်ႉၵေႃႈ တႅမ်ႈၼႄလွင်ႈၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ် ၼႂ်းဝၼ်းမိူဝ်ႈၼႆႉႁဵတ်းၼႆၶႃႈဢေႃႈ။ ႁႄႉလႄႈ မီးၵူၼ်းတင်းၼမ်တင်းလၢႆၶႃႈၼေႃႈ ၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်တင်းၼမ်ၶႃႈၼႃ။ မၢင်ၵေႃႉၵေႃႈဝႃႈ ဢူဝ်း ႁဵတ်းသင်လႄႈ မိူဝ်ႈလဵဝ်ၼႆႉ တေလႆႈဝႃႈ ဝႆႉၼူတ်ႇယၢဝ်းၵႄႈလႃႇၼေႃႈ ၼႆၼေႃႈ။ မၢင်ၵေႃႉၵေႃႈဝႃႈ ၸၢႆးၸိူင်းမိူဝ်ႈၵွၼ်ႇႁႄႉ မိူဝ်ႈလဵဝ်ၵေႃႈ ၾၢင်ႁၢင်ႈၼႆႉ ပိူင်ႈၵၼ်ၵႂႃႇႁႅင်းဝႆႉၼေႃႈ ႁဵတ်းသင်လႄႈ ဢမ်ႇထၢၼ်ႈလူၼ်ႉလႃႇၼႆ ဝႃႈသင်ဝႃႈၸိူင်ႉၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ၼႆႉၵေႃႈပဵၼ်တၢင်းၵျေႃႇတၢင်းမူၼ်ႈတၢင်းသိူဝ်းၶွင်ပိူၼ်ႈၼၼ်ႉၼႃၼေႃႈ။ မိူဝ်ႈဢွၼ်တၢင်းတႄႉၵေႃႈ ပဵၼ်ၸၢႆးၸိူင်း ပဵၼ်ၵူၼ်းလဵၼ်ႈၸိူင်းႁႄႉၼေႃႈ ဝႃႈႁႄႉ မီးၼႃႈႁိူၼ်းၵေႃႈ ယူႇၸွမ်းၼႃႈႁေႃတေႃႇႁိူၼ်းႁႄႉ ယူႇၸွမ်းသူၼ်ၼေႃႈ ယူႇၵျေႃႇၵျေႃႇမူၼ်ႈမူၼ်ႈ ၸွမ်းၼင်ႇၽဝၸၢတ်ႈပၢၼ် ဢၼ်ၶဝ်သူင်ၸိူၵ်ႈႁဵတ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁၼ်ၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႆႉတႄႉၵေႃႈ မဝ်မဝ်ဢွၼ်ႇၵူၺ်းၼႆၶႃႈၼေႃႈ ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈ တေၶုၵ်းၸႂ်လႆႈၶႆႈၸႂ်ထိုင်မၼ်းၸၢႆးၶႃႈၼေႃႈ ၵွပ်ႈပိူဝ်ႈဝႃႈ ယၢမ်ႈတူၺ်းၸိူင်းမၼ်းၸၢႆး ၸွင်ႇမႅၼ်ႈၶႃႈႁိုဝ်။ မီးၽႂ်လႂ်ယၢမ်ႈတူၺ်းၸိူင်းမၼ်းၸၢႆးၽွင်ႈ ႁႄႉၵေႃႈ ၸိုဝ်ႈတႆးမၼ်းဝႃႈႁိုဝ်ၶႃႈၼႆ ပီႈၼွင်ႉၶႃႈ ၽႂ်လႂ်ႁူႉ ၸွႆႈလၢတ်ႈပၼ်ၽွင်ႈၶႃႈၼႃ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈ ဢၼ်ၸၢႆးၸိူင်းၵေႃႉၼႆႉၼႆၶႃႈ ႁဝ်းၵေႃႈယၢမ်ႈတူၺ်းၸိူင်းမၼ်းၸၢႆးၶႃႈဢေႃႈ။ ၶဝ်ၵေႃႈပဵၼ်ၸၢႆးၸိူင်းတီႈၸိုဝ်ႈသဵင်ယႂ်ႇၼႃႇႁဵတ်းၼႆၶႃႈၼေႃႈ။ ၼႂ်းတွၼ်ႈၼႆႉၶႃႈၵေႃႈ လႆႈႁၢင်ႈႁႅၼ်းမႃးပႃး ၵဵဝ်ႇၵပ်းလူၺ်ႈလွင်ႈ လွၵ်းလၢႆးႁဵတ်းႁႂ်ႈတူဝ်ၸဝ်ႈၵဝ်ႇ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၼႆၶႃႈဢေႃႈ။ မၢင်ၵေႃႉၼႆႉၵေႃႈ တေဝူၼ်ႉဝႃႈ တႃႇတူဝ်ၸဝ်ႈၵဝ်ႇ တေမီးတၢင်းၵျေႃႇတၢင်းသိူဝ်းၼႆႉ တေလႆႈပဵၼ်ၸိူင်ႉၼၼ် တေလႆႈယူႇတီႈၼၼ်ႈ တေလႆႈမီးၸိူင်ႉၼၼ်ၸိူင်ႉၼႆ ၸွင်ႇမႅၼ်ႈၶႃႈႁိုဝ်။ ၵူၺ်းၵႃႈဝႃႈ လွင်ႈတၢင်းသိူဝ်းၸႂ်ဢၼ်ဝႃႈၼၼ်ႉတႄႉၵေႃႈ မၼ်းယူႇတီႈႁဝ်းပဵင်းပေႃးၸႂ်ၵူၺ်းၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ ႁဵၼ်းႁူႉလွင်ႈမႂ်ႇမႂ်ႇၶႃႈၼေႃႈ။ ၵၢၼ်တီႈႁဝ်းၶႃႈ လႆႈႁူပ်ႉထူပ်း လႆႈႁၼ် လႆႈႁပ်ႉသိုဝ်ႇ လွင်ႈမႂ်ႇမႂ်ႇၸိူဝ်းၼႆႉၵေႃႈ တေႁဵတ်းႁႂ်ႈႁဝ်းၶႃႈ မီးလွင်ႈတိုၼ်ႇတႃတိုၼ်ႇၸႂ် ယဝ်ႉၵေႃႈမီးတၢင်းသိူဝ်းၼႆၶႃႈဢေႃႈ။ ယဝ်ႉၵေႃႈ ၶေႃႈထီႉသွင်ၼႆၶႃႈ ႁႂ်ႈမီးလွင်ႈတူင်ႉၼိုင်ၽွင်ႈ ပေႃးမီးၶၢဝ်းယၢမ်းၵေႃႈ လူဝ်ႇဢွၵ်ႇဢဵၼ်ဢွၵ်ႇႁႅင်း မိူၼ်ၸိူင်ႉၼင်ႇဝႃႈ ၵႂႃႇတႂ်ႈၵႂႃႇၼိူဝ်ႁဵတ်းၼႆၶႃႈၼေႃႈ။ ပေႃးဝႃႈမီးသူၼ်ၼႆၵေႃႈ ၵႂႃႇတဝ်ႈၸွမ်းသူၼ်ၸွမ်းႁိူၵ်ႈ ၸွမ်းတူၼ်ႈမႆႉတူၼ်ႈတွၵ်ႇ ႁၢင်ႈၸိူဝ်းၼႆႉၵေႃႈ ပဵၼ်တၢင်းသိူဝ်းမဵဝ်းၼိုင်ႈၼႆၼေႃႈ။ ၶေႃႈထီႉသၢမ်ၶႃႈ ၵိၼ်တၢင်းၵိၼ်တီႈမီးၽွၼ်းလီၼႆၼေႃႈ။ ဢၼ်ၼႆႉၵေႃႈ လမ်ႇလွင်ႈလႄႈလွင်ႈယႂ်ႇတႄႉတႄႉၶႃႈ။ ႁဵတ်းသင်ၼႆ ၵၢၼ်ၵိၼ်ႁဝ်းၶႃႈၼႆႉ မီးၽွၼ်းယွၼ်ႈတေႃႇတူဝ်ႁဝ်းၶႃႈသဵင်ႈမူတ်းၼေႃႈ။ ပေႃးဝႃႈႁဝ်းၶႃႈၵိၼ်ၼမ်ႉ ဢၼ်ၵုမ်ႇထူၼ်ႈပဵင်းပေႃး ၵိၼ်ၽၵ်းယိူဝ်ႈၼၢင်းၶဵဝ် ၵိၼ်မၢၵ်ႇမႆႉမၢၵ်ႇတွၵ်ႇၼႆ မၼ်းၵေႃႈတေႁဵတ်းႁႂ်ႈပၢႆးယူႇလီတူဝ်ႁဝ်းၵေႃႈၶႅမ်ႉ ပၢႆးယူႇလီၽိဝ်ၼင်ႁဝ်းၵေႃႈႁၢင်ႈလီၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသီႇၼႆၶႃႈ ႁဝ်းၶႃႈၼႆႉၵေႃႈ လူဝ်ႇလႆႈမေႃၸတ်းၵၢၼ် မိူၼ်ၸိူင်ႉၼင်ႇဝႃႈ ပၢႆးတူဝ်ပၢႆးၸႂ်ႁဝ်း ယႃႇပေသုၵ်ႉယုင်ႈၸႂ်ႁႅင်းၼႃႇပူၼ်ႉတီႈၼႆၼေႃႈ။ ၵႂၢမ်းထႆးပိူၼ်ႈႁွင်ႉဝႃႈ ความเครียด ၼႆၶႃႈ။ ပေႃးဝႃႈႁဝ်းၶႃႈ ၵုမ်ႇသုၵ်ႉယုင်ႈၸႂ်ႁႅင်းၼႃႇၼႆၵေႃႈ တေႁဵတ်းႁႂ်ႈဢမ်ႇမီးတၢင်းသိူဝ်းၵူၺ်းဢမ်ႇၵႃး တေႁဵတ်းႁႂ်ႈၸဵဝ်းၵႄႇၸဵဝ်းထဝ်ႈလႆႈဝႆးၼႆၶႃႈ။ ၶေႃႈထီႉႁႃႈၶႃႈ ၼွၼ်းလိုဝ်ႈႁိုဝ်ႁႂ်ႈပဵင်းပေႃးၼႆဢေႃႈ။ ၶေႃႈထီႉႁူၵ်းၼႆၶႃႈ ၵေႃႈတေႁဵတ်းသင်ၵေႃႈ ယႃႇလိုမ်းဝူၼ်ႉပႃးလွင်ႈပၢႆးယူႇလီ ပၢႆးယူႇလီတူဝ်ၸဝ်ႈၵဝ်ႇၼႆၶႃႈ။ ယဝ်ႉၵေႃႈ ၶေႃႈထီႉၸဵတ်းၼႆၶႃႈၼေႃႈ ႁဵတ်းသၢင်ႈလွင်ႈမူၼ်ႈသိူဝ်းပၼ်တူဝ်ၸဝ်ႈၵဝ်ႇၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈၵဝ်ႇႁဵတ်းသင်ယဝ်ႉ မီးတၢင်းသိူဝ်းၸႂ်ၼႆၵေႃႈ ႁဵတ်းသၢင်ႈၵႂႃႇၼႆၶႃႈဢေႃႈ။ ဢမ်ႇလူဝ်ႇဝူၼ်ႉဢီႈသင်ၼမ်ၼႆၶႃႈ။ တူဝ်ယၢင်ႇပိူင်တႅၵ်ႈမၼ်း ၸဝ်ႈၵဝ်ႇမီးတၢင်းသိူဝ်းလူၺ်ႈၵၢၼ်ယဵပ်ႉၶူဝ်းယဵပ်ႉလဵင်းၼႆၵေႃႈ ႁဵတ်းသၢင်ႈၵႂႃႇၶႃႈၼေႃႈ။ ႁဝ်းၶႃႈယႃႇပေဝူၼ်ႉဝႃႈ ဢူဝ်း ႁဝ်းၼႆႉယဵပ်ႉၶူဝ်းပဵၼ်ၼႆပဵၼ်ၼႆၼႆ ပေႃးဝႃႈႁဝ်းၶႃႈမီးတၢင်းသိူဝ်းၸႂ်ယူႇၼၼ်ႉ ႁဝ်းႁဵတ်းဢီႈသင်ၵေႃႈ မၼ်းမီးၵႃႈၶၼ်သဵင်မူတ်းယဝ်ႉၼႆၶႃႈ။ မီးတၢင်းသိူဝ်းၸႂ်ၸွမ်းဢၼ်တီႈႁဝ်းၶႃႈႁဵတ်းသၢင်ႈၼႆၼေႃႈ။ မိူၼ်ၼင်ႇမၢင်ၵေႃႉမီးတၢင်းသိူဝ်း ဢၼ်လွင်ႈႁဵတ်းၶဝ်ႈႁဵတ်းၽၵ်းဝႃႈ လွင်ႈႁဵတ်းသူၼ် ၽုၵ်ႇၽၵ်းမီႇၽၵ်းၵီႈဝႃႈ မိူၼ်ၸိူင်ႉၼင်ႇၸၢႆးၸိူင်းၶႃႈၼေႃႈ ပိူၼ်ႈၵေႃႈမီးတၢင်းသိူဝ်းလူၺ်ႈၵၢၼ်ယူႇငၢႆႈငၢႆႈ ယူႇၸွမ်းသူၼ်ၸွမ်းႁိူၵ်ႈ ၽုၵ်ႇမၢၵ်ႇမႆႉမၢၵ်ႇတွၵ်ႇ ၶဝ်ၵေႃႈမီးတၢင်းသိူဝ်းၼႆ ၶဝ်ၵေႃႈႁဵတ်းသၢင်ႈၵႂႃႇၼၼ်ႉၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢူဝ်း ပဵၼ်ထိုင်ၸၢႆးၸိူင်းၼႆႉ လူဝ်ႇလႆႈယူႇၼႂ်းဝဵင်းယႂ်ႇဝဵင်းလူင် လူဝ်ႇလႆႈလဵၼ်ႈၸိူင်းၼႆ။ ၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ မၼ်းပဵၼ်မီးပဵၼ်ပၢၼ်ပဵၼ်ပၢၼ်ၶႃႈၼေႃႈ။ မိူဝ်ႈႁဵတ်း မိူဝ်ႈလဵၼ်ႈၸိူင်းၵေႃႈလဵၼ်ႈၼေႃႈ မိူဝ်ႈယူႇၼႂ်းမိူင်းၵေႃႈယူႇ ဝႃႈသင်ဝႃႈၸိူင်ႉၼႆၶႃႈၼေႃႈ။ မိူဝ်ႈမႃးထႅင်ႈၸၢတ်ႈပၢၼ်ၼိုင်ႈၼႆႉ ၶဝ်မီးတၢင်းသိူဝ်းၸႂ် ယူႇၸွမ်းသူၼ်ဝႃႈ ယူႇဝႃႈၸွမ်းၵၢၼ်ၽုၵ်ႇမွၵ်ႇမၢၵ်ႇႁၢၵ်ႈႁူဝ်ၼႆ ၶဝ်မီးတၢင်းသိူဝ်းၼႆ ၶဝ်ၵေႃႈႁဵတ်းသၢင်ႈၵႂႃႇၼၼ်ႉၼႃႇၼေႃႈ။ ဢၼ်ၶေႃႈထီႉၸဵတ်းၼႆႉၵေႃႈ ၶႂ်ႈဝႃႈၼၼ်ၼေႃႈၶႃႈ ႁဝ်းမီးတၢင်းသိူဝ်းလူၺ်ႈႁဝ်းၶႃႈႁဵတ်းသၢင်ႈသင်ၵေႃႈ ႁဵတ်းသၢင်ႈၵႂႃႇၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၼႆၶႃႈ လူဝ်ႇမီးတၢင်းသိူဝ်းၸွမ်းၸၢတ်ႈပၢၼ် ၵူႈဝၼ်းဝၼ်းၼႆၶႃႈဢေႃႈ။ ၵၢၼ်လုမ်းလႃးတူၺ်းထိုင်ပၢႆးတူဝ်ပၢႆးၸႂ် တူဝ်ၸဝ်ႈၵဝ်ႇၼႆႉ လမ်ႇလွင်ႈတႄႉတႄႉၼႆၶႃႈၼႃႇ။ ယႃႇလိုမ်းၼႆၶႃႈၼေႃႈ ၸၢတ်ႈပၢၼ်ႁဝ်းၶႃႈ တီႈၵိူတ်ႇမႃးပဵၼ်ၵူၼ်းၼႆႉၵေႃႈ ၵၢမ်ႇလီၼႃႇယဝ်ႉ။ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈႁၼ်ၵႃႈၶၼ် တီႈႁဝ်းၶႃႈလႆႈၵိူတ်ႇပဵၼ်ၵူၼ်းၼႆၼေႃႈ။ ယႃႇပေၼႅင်ႇၸႂ်ၸွမ်းလွင်ႈဢၼ်ပူၼ်ႉမႃး ယဝ်ႉၵေႃႈ ယႃႇပေမႆႈၸႂ်လွင်ႈဢၼ်ဢမ်ႇပႆႇမႃးထိုင်ၼႃႈပူၼ်ႉ တီႈႁဵတ်းဝၼ်းမိူဝ်ႈၼႆႉႁႂ်ႈလီတီႈသုတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ႁၼ်ၵႃႈၶၼ်တီႈဢၼ်တူဝ်ၸဝ်ႈၵဝ်ႇမီး ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ပေႃးဝႃႈႁဝ်းၶႃႈမီးလွင်ႈ ပဵင်းပေႃးႁၢၼ်ႉၸႂ် ၼႂ်းတူဝ်ၸဝ်ႈၵဝ်ႇႁဝ်းလႄႈ လွင်ႈဢၼ်ႁဝ်းမီး ပေႃးဝႃႈၼႆ တေႁဵတ်းႁႂ်ႈႁဝ်းၶႃႈၼၼ်ႉ မီးတၢင်းသိူဝ်းၸႂ်ၼႆၶႃႈ။ ၶေႃႈထီႉ 10 ၼႆႉၵေႃႈ လူဝ်ႇယိၼ်းၸူမ်းၼိူဝ်တူဝ်ၸဝ်ႈၵဝ်ႇ လႄႈ ၵူၼ်းႁိမ်းႁွမ်းႁဝ်းၼႆၶႃႈၼေႃႈ။ ၵူႈမိူဝ်ႈၵူႈဝၼ်း ဢၼ်တီႈႁဝ်းၶႃႈလႆႈယူႇလႆႈၵိၼ် ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ႁႂ်ႈႁၼ်ၵႃႈၶၼ် ယဝ်ႉၵေႃႈ ႁႂ်ႈယိၼ်းၸူမ်း ယဝ်ႉၵေႃႈ ႁႂ်ႈမီးလွင်ႈပဵင်းပေႃးႁၢၼ်ႉၸႂ်ၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈၵေႃႈ ၶတ်းၸႂ် ယႃႇပေၵႂႃႇသုၵ်ႉယုင်ႈၸွမ်းလွင်ႈၶွင်ပိူၼ်ႈၼၼ်ႉၶႃႈၼေႃႈ။ ယွၼ်ႉဝႃႈ ၸၢတ်ႈပၢၼ်ၵူၼ်းႁဝ်းၵူႈၵေႃႉၵေႃႉၶႃႈၼေႃႈ ၼႃႈႁိူၼ်းၽႂ်ၼႃႈႁိူၼ်းမၼ်းၼႆ ပိူၼ်ႈၵေႃႈမီးလွင်ႈၶပ်းၶိုင်ယူႇႁင်းၽႂ်မၼ်း လွင်ႈႁဵတ်းသၢင်ႈယူႇၽႂ်မၼ်း လႄႈ လွင်ႈႁဵတ်းသၢင်ႈၼၼ်ႉ ၽႂ်လႆႈႁဵတ်းၸိူင်ႉႁိုဝ်ၵေႃႈ မၼ်းၵေႃႈတေလႆႈႁပ်ႉၸိူင်ႉၼၼ်ၵူၺ်း။ မိူၼ်ၼင်ႇ ပေႃးဝႃႈပိူၼ်ႈႁဵတ်းဢမ်ႇလီ ပိူၼ်ႈၵေႃႈတေလႆႈႁပ်ႉလွင်ႈဢမ်ႇလီၶွင်ပိူၼ်ႈၵူၺ်း။ ပေႃးပိူၼ်ႈႁဵတ်းလီ ပိူၼ်ႈၵေႃႈတေလႆႈႁပ်ႉလွင်ႈလီ။ မၼ်းပဵၼ်ၸၢတ်ႈပၢၼ်ၽႂ်ၸၢတ်ႈပၢၼ်မၼ်း ၼႃႈႁိူၼ်းၽႂ်ၼႃႈႁိူၼ်းမၼ်း ႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈလူတ်းယွမ်းလွင်ႈၵႂႃႇသုၵ်ႉယုင်ႈၸွမ်းလွင်ႈၼႃႈႁိူၼ်းပိူၼ်ႈ လွင်ႈပိူၼ်ႈၼႆၵေႃႈ တေႁဵတ်းႁႂ်ႈႁဝ်းၶႃႈၼၼ်ႉ တိူဝ်းမီးတၢင်းသိူဝ်းလႆႈပၢႆးယူႇယဝ်ႉၼႆၶႃႈ။ မၢင်ၵေႃႉၼႆႉ မီးၸႂ်ၶႂ်ႈဝူၼ်ႉဝႃႈ ၵူၼ်းၵေႃႉၼၼ်ႉလူဝ်ႇပဵၼ်ၼႆ ၵူၼ်းၵေႃႉၼၼ်ႉလူဝ်ႇပဵၼ်ၼႆၼႆ ႁဝ်းၶႃႈၼႆႉၵေႃႈ ၶႂ်ႈၵႂႃႇဝူၼ်ႉၸွမ်းပိူၼ်ႈ ယဝ်ႉၵေႃႈ ၵႂႃႇထတ်းသၢင်ပိူၼ်ႈ ၵႂႃႇဝႃႈပိူၼ်ႈ။ ၵၢၼ်တီႈႁဝ်းၶႃႈၵႂႃႇဝူၼ်ႉၸွမ်းပိူၼ်ႈလႄႈ ၵႂႃႇထတ်းသၢင် ၵႂႃႇဝႃႈပိူၼ်ႈၼႆ မၼ်းႁဵတ်းႁႂ်ႈႁဝ်းၶႃႈသုမ်းၶၢဝ်းယၢမ်းလၢႆလၢႆၵူၺ်း ဢမ်ႇမီးၽွၼ်းလီသင်ၼႆၶႃႈ။ ဢၼ်ၼႆႉၵေႃႈ မဝ်မဝ်ၶႃႈၼေႃႈ မႃးၽၢၵ်ႇပၼ်ပီႈၼွင်ႉႁဝ်းၶႃႈၼႆၶႃႈၼႃႇ။ တူၺ်းၸၢတ်ႈပၢၼ်ၸၢႆးၸိူင်း ယဝ်ႉၵေႃႈ ၶုၵ်းၸႂ်လႆႈလွၵ်းလၢႆး ႁဵတ်းႁႂ်ႈတူဝ်ၸဝ်ႈၵဝ်ႇမီးတၢင်းသိူဝ်းၼႆၶႃႈၼေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ယိၼ်းၸူမ်းၼမ်ၼမ်ၶႃႈၼေႃႈ။ ၶေႃႈမုၼ်းဢၼ်ၼႆႉ ၶေႃႈမုၼ်းၶၢဝ်ႇၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ သၼုၵ်ႉ ဢွၵ်ႇဝႆႉၼႆၶႃႈ။ မႂ်ႇသုင်ၶႃႈ။